မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးလၢတ်ႈၼႄ လွၵ်းလၢႆးသမၵ်ႉ ဢႅပ်ႉလွၵ်ႉပိတ်ႉၼႆႉၶႃႈၼေႃႈ။ ဢႅပ်ႉလွၵ်ႉပိတ်ႉၼႆႉ ပဵၼ်ဢႅပ်ႉဢၼ်ႁဵတ်းၵၢၼ်ထုရၵိတ်ႉၼႂ်းဢွၼ်ႇလၢႆး ပဵၼ်ဢႅပ်ႉသိုဝ်ႉၶၢႆၶွင်ၼႂ်းဢွၼ်ႇလၢႆးၼႆႉၶႃႈ။ ဢႅပ်ႉၼႆႉ ၶၢႆၶွင်ၵဵဝ်ႇၵပ်း ဢႃႇႁၢၼ်သိူမ်ၶႃႈၼေႃႈ သုၶၽၢပ်ႈၶၢမ်ႇငၢမ်းၶႃႈ။ ၵေႃႈ မၼ်းတင်းသုတ်း ႁဝ်းၶဝ်ႈမႃးတီႈလိင်ႉ ၵူတ်းၶဝ်ႈတီႈလိင်ႉၼႆႉၶႃႈၼေႃႈ။ ၵူတ်းၶဝ်ႈတီႈလိင်ႉၼႆႉၶႃႈ။ ၵူတ်းၶဝ်ႈတီႈလိင်ႉ ဢၼ်မၼ်းၸင်ႇဝႃႈ ပိူၼ်ႈသူင်ႇ လႆႈၵူတ်းသူင်ႇပၼ်ႁဝ်းၼၼ်ႉၶႃႈၼေႃႈ။ ၵူတ်းၶဝ်ႈတီႈလိင်ႉၼႆႉၶႃႈ။ ပေႃးယဝ်ႉၼႆ တေပေႃႇ တေဢွၵ်ႇမႃးၼႃႈၼႆႉၶႃႈၼေႃႈ။ ယဝ်ႉၵေႃႈ ဢၢၼ်ႇတူၺ်းၶေႃႈၵႂၢမ်း ဢၼ်ၶဝ်လူင်းၼေႃႈ ငိူၼ်ႈၶႆလႄႈ ၶေႃႈၼႄႉၼမ်းၼၼ်ႉၼေႃႈ။ ဢၢၼ်ႇတူၺ်းမူတ်းမူတ်းယဝ်ႉၶႃႈ။ ဢၢၼ်ႇတူၺ်းမူတ်းမူတ်းလႄႈ လူင်းမႃးတၢင်းတႂ်ႈၼႆႉ တေမႃးၺႃးတီႈၼႆႈ ယဝ်ႉၵေႃႈ ၵူတ်းထုၵ်ႇပၼ်တီႈၼႆႈၶႃႈ။ ၵူတ်းထုၵ်ႇပၼ်တီႈလွၵ်းၼႆႉ ယဝ်ႉၵေႃႈ ၶၢမ်ႈၵႂႃႇလႆႈၶႃႈၼႃႈ။ မႃးတီႈလွၵ်းၼႆႉၼႆႉ ပေႃးယူႇတီႈမိူင်းထႆးၼႆၵေႃႈ ႁဝ်းၵေႃႈသႂ်ႇတီႈထႆးၼၼ်ႉၶႃႈၼေႃႈ။ ပေႃးယူႇတီႈမိူင်းလၢဝ်းၵေႃႈ သႂ်ႇတီႈမိူင်းလၢဝ်း။ ပေႃးဝႃႈယူႇတီႈၵမ်ႇပူးၶျႃးၼႆၵေႃႈ သႂ်ႇတီႈၵမ်ႇပူးၶျႃးၶႃႈ။ ပေႃးယူႇတီႈမိူင်းမၢၼ်ႈၼႆၵေႃႈ သႂ်ႇတီႈမိူင်းမၢၼ်ႈၶႃႈၼၼ်ႉၼေႃႈ။ ၵူၺ်းၵႃႈ မိူဝ်ႈလဵဝ် မိူင်းမၢၼ်ႈတႄႉ ၶဝ်ဢမ်ႇပႆႇပိုတ်ႇပၼ်ၶႃႈၼႃႈ။ ပႂ်ႉထႅင်ႈဢိတ်းၼိုင်ႈၶႃႈ။ လဵဝ်လႆႈ တိုၵ်ႉလႆႈသၢမ်မိူင်းၼႆၶႃႈ။ ၵမ်းၼႆႉၵေႃႈၼႆႉ ႁဝ်းမႃးသႂ်ႇၸိုဝ်ႈႁဝ်းၶႃႈၼေႃႈ။ သႂ်ႇၸိုဝ်ႈႁဝ်း ႁဝ်းၶႂ်ႈသႂ်ႇၸိုဝ်ႈၸိူင်ႉႁိုဝ်ၼႆ သႂ်ႇ သႂ်ႇၸိုဝ်ႈတႄႉႁဝ်းၶႃႈၼႃႈ။ ၵေႃႈဝႃႈမၼ်းၵဵဝ်ႇၵပ်းၵၢၼ်ငိုၼ်း။ ၵမ်းၼႆႉ တီႈယူႇႁဝ်း တီႈယူႇႁဝ်းၼႆႉ ႁဝ်းသႂ်ႇ ႁဝ်းယူႇတီႈလႂ်ၼႆၵေႃႈ သႂ်ႇၼၼ်ႉၼႃႇၼေႃႈ။ ၸိူင်ႉဝႃႈ ၶႃႈၼႆႉ ဢၼ်ၼႆႉ ၶႃႈတေႁဵတ်းၼႄ ပုင်ႇၸၢမ်ႇမၼ်း မိူၼ်ၸိူင်ႉဝႃႈ ႁဵတ်းၼႄလၢႆးမၼ်းၶႃႈၼေႃႈ။ မၼ်းတေၼႆၶႃႈၼႃႇ ၶႃႈႁဵတ်းၼႄလၢႆးမၼ်း။ သႂ်ႇမူတ်းယဝ်ႉၶႃႈၼေႃႈ၊ သႂ်ႇမူတ်း ဢမ်းၽိူဝ်း ၸင်ႇဝတ်ႇ တမ်းပူၼ်း မၢႆလဵၵ်ႈပၢႆသၼီး။ ၵႃႈၼႂ်းၽဵတ်ႉသၢႆးၼႆႉၵေႃႈ ပေႃးၽဵတ်ႉၼႆႉၵေႃႈ ပေႃးႁဝ်းပဵၼ်ၵူၼ်းၸၢႆးၵေႃႈ သႂ်ႇၵူၼ်းၸၢႆး၊ ပဵၼ်ၵူၼ်းယိင်းၵေႃႈ သႂ်ႇၵူၼ်းယိင်းဢႃႈ။ ၵမ်းၼႆႉ ဝၼ်းလိူၼ်ပီၵိူတ်ႇ ႁဝ်းၶႂ်ႈသႂ်ႇၵႃႈႁိုဝ်ၼႆ ဝၼ်းထီႉ 14 12 လိူၼ်ၼႆႉၵေႃႈလႆႈၶႃႈၼေႃႈ။ ႁႂ်ႈမၼ်းယႂ်ႇ 18 ႁႂ်ႈမၼ်းလႆႈ 18 ၶိုၼ်ႈၼႆၶႃႈၼေႃႈ။ 1990 ၼႆၵေႃႈလႆႈၶႃႈ။ ၵမ်းၼႆႉ ၸိုဝ်ႈၾဵတ်ႉပုၵ်ႉ ၸိုဝ်ႈၾဵတ်ႉပုၵ်ႉ ရႁတ်ႉ ႁူၵ်းတူဝ် 1 2 3 4 5 6 မၢႆၾူၼ်း မၢႆၾူၼ်းၵေႃႈ ပေႃးသႂ်ႇမၢႆၾူၼ်းယဝ်ႉၼႆ ၼဵၵ်းတီႈၼႆႈၶႃႈၼေႃႈ၊ လပ်ႉရႁတ်ႉၼႆႉၶႃႈၼႃႈ၊ လပ်ႉရႁတ်ႉၼႆႉ ၼဵၵ်းတီႈၼႆႈၶႃႈ။ ရႁတ်ႉမႃးၼႆႉ 4227၊ ရႁတ်ႉမႃးၼႆႉ သႂ်ႇတီႈၼႆႈၶႃႈၼေႃႈ၊ 4227 ယဝ်ႉ ၶိုၼ်းၵူတ်းဢၼ်ၼႆႉၶႃႈ။ ၼဵၵ်းၵႂႃႇၼေႃႈ ၶၼ်ႈတွၼ်ႈထတ်းပႆ။ ၵမ်းၼႆႉ မႃးၼဵၵ်းတီႈ ရႁတ်ႉသီၶဵဝ်ၶႃႈၼေႃႈ။ ယိုၼ်ယၼ် သမၵ်ႉ သမႃႇၸိၵ်ႉ ၼႆၶႃႈၼေႃႈ။ ယိုၼ်ယၼ် သမၵ်ႉ သမႃႇၸိၵ်ႉ သမႃႇၸိၵ်ႉ ၼႆၶႃႈၼေႃႈ။ ယိုၼ်ယၼ်ၵၼ်ၼႆၵေႃႈ ၶိုၼ်းမႃးၵူတ်းတၢင်းတီႈၼႆႈၶႃႈ။ ယိုၼ်ယၼ်သွင်တီႈၶႃႈၼေႃႈ။ ယွၼ်ႉဝႃႈ ၶႃႈသမၵ်ႉဝႆႉပွၵ်ႈၼိုင်ႈလႄႈ မၼ်းတေဢွၵ်ႇမႃးဢမ်ႇလႆႈၶႃႈၼေႃႈ။ မၼ်းတေဢွၵ်ႇမႃးဢမ်ႇလႆႈၼႆ ပေႃးဝႃႈမၼ်းဢွၵ်ႇမႃးလႆႈၼႆ မၼ်းတေပဵၼ်သီၶဵဝ်ၼႃႇ တူဝ်ၼႆႉၼႃႇၼေႃႈ။ ယဝ်ႉ ပေႃးၽၢၼ်ႇတီႈၼႆႈ ပေႃးလုၵ်ႉတီႈၼႆႈၵႂႃႇၼႆ မၼ်းတေဢွၵ်ႇမႃးၸိူင်ႉႁိုဝ်ၼႆ ၵႂႃႇတူၺ်းၸွမ်းၵၼ်ၶႃႈ။ တူၺ်းၸွမ်းၵၼ်ၶႃႈ။ တေဢွၵ်ႇမႃးၸိူင်ႉၼႆၶႃႈၼေႃႈ၊ တေဢွၵ်ႇမႃးၼၼ်ႉၼႆၶႃႈ၊ တေဢွၵ်ႇမႃးၼၼ်ႉၼႆၶႃႈ။ ယွၼ်ႉၶႃႈတိုၵ်ႉသမၵ်ႉၵႂႃႇလႄႈၼႆ ငိုၼ်းပႆႇမီးၶႃႈၼေႃႈ၊ ပႆႇမီးလၢႆးလႆႈၶႃႈ။ ပေႃးဝႃႈၶႂ်ႈ ပေႃးဝႃႈမႃးတီႈၼၼ်ႈၼႆ ၶဝ်ႈၵုမ်ႇသွၼ်ၵၢၼ်ပဵၼ်တီႈၼႆႈၶႃႈၼေႃႈ၊ ၼႆႉၼေႃႈ ၵုမ်ႇသွၼ်ငၢၼ်းၶဝ် သွၼ်ငၢၼ်းယူႇတီႈၼႆႈၶႃႈ။ ပေႃးႁဝ်းၶဝ်ႈမႃး ႁဝ်းသိုဝ်ႉၶွင်ဢဝ်ၼႆ ႁဝ်းတေလႆႈလိင်ႉဢၼ်ၼႆႉမႃးၶႃႈ လိင်ႉၼႆႉၶႃႈ လိင်ႉၼႆႉ ႁဵတ်းတႃႇထုရၵိတ်ႉ တႃႇသုၼ်ႇတူဝ်ႁဝ်းၶႃႈၼႆႉၼေႃႈ။ ပေႃးႁဝ်းမီး ပေႃးႁဝ်းၼႄႉၼမ်းလႆႈပိူၼ်ႈ ဝႃႈႁဝ်းဢဝ်လိင်ႉၼႆႉၵႂႃႇဝၢင်းႁႂ်ႈပိူၼ်ႈမႃးၵူတ်းလႆႈ သမ်ႉမႃးၵေႃႈ ႁဝ်းမီးၶႃႈၶွမ်ႇမိသျိၼ်ႇ ၶႃႈလွၵ်ႇပေႉမၼ်း ၶႃႈဢၼ်ၵၢၼ်ၵႃႈလႆႈမၼ်းၼၼ်ႉၶႃႈၼေႃႈ ႁဝ်းမီးလႆႈ 70% ထိုင် 80 ၶႃႈၼႃႇ။ ပေႃး 1,000 ၵေႃႈ ႁဝ်းလႆႈ 800 ၼႃႇၶႃႈၼေႃႈ။ လႆႈ 800 700 ၸိူင်ႉၼႆၶႃႈ။ ယဝ်ႉ တီႈၼႆႈပဵၼ်လွၵ်းသိုဝ်ႉၶွင်ၶႃႈၼႃႇ၊ ၼႆႈပဵၼ်လွၵ်းသင်ႇသိုဝ်ႉၶွင်။ ၼႆၶႃႈၼႃႇ ၶွင် ပေႃးမိူၼ်ၸိူင်ႉၼႆၼႆႉ ယႃႇထူဝ်းၶဵဝ်ၼႆႉ ၶဝ်ပၼ်ၾရီးၶႃႈၼႃႇ၊ ၶဝ်ၸႅၵ်ႇၾရီးၶႃႈ 0 ဝၢတ်ႇ ၶဝ်လႆႈပၼ်ၵႃႈသူင်ႇၼႆၶႃႈၼႃႇ။ ၸိူင်ႉၼႆ ၵမ်ႈၼမ် 0 ဝၢတ်ႇ 0 ဝၢတ်ႇၼႆႉ ၶဝ်ၸႅၵ်ႇၾရီးမူတ်းၶႃႈၼႃႇ။ ၶွင်ၼမ်ၼႃႇၶႃႈ ၶွင်ပေႃး သိုဝ်ႉၶွင်ၼိုင်ႈသိၼ်ႉ ၶွင်ၶဝ်ၼိုင်ႈဢၼ်ၼႆႉၵေႃႈ ႁဝ်းလႆႈပဵၼ် PO ယဝ်ႉၼႃႇ။ PO မၼ်း ႁဝ်း မိူၼ်ၸိူင်ႉႁဝ်းလႆႈပဵၼ်ၸဝ်ႈၶွင် ႁဝ်းပဵၼ်ၸဝ်ႈၶွင်ပႅၼ်ႇၼႆႉၼႃႇ ႁဝ်းပဵၼ်ၸဝ်ႈၶွင်ပေႃႇရိသတ်းၼႆႉ ၸွမ်းၶဝ်ၼၼ်ႉၼႃႇ ႁဝ်းမီးသုၼ်ႇလူမ်ႈလႆႈငိုၼ်းၸွမ်းၶဝ်ၼၼ်ႉၼႃႇ။ ပေႃးပဵၼ် PO မၼ်း ႁဝ်းလႆႈလိင်ႉၸိူင်ႉၼႆမႃးၶႃႈၼေႃႈ လိင်ႉၸိူင်ႉဢၼ်ၶႃႈဝႃႈမိူဝ်ႈၼႆႉ ၼႆႉ ႁဝ်းလႆႈလိင်ႉၸိူင်ႉၼႆမႃးၶႃႈ။ ပေႃးပဵၼ် PO ၼႃႇ ႁဝ်းသိုဝ်ႉၶွင်ၶဝ်ၼိုင်ႈသိၼ်ႉၼိုင်ႈ ၶွင်ၶဝ်ၼိုင်ႈဢၼ်ၼႆႉၵေႃႈ ႁဝ်းလႆႈမႃးလိင်ႉၸိူင်ႉၼႆၶႃႈၼႃႇ။ လိင်ႉၸိူင်ႉၼႆ မၼ်းမီးၽွၼ်းလီၸိူင်ႉႁိုဝ်ၼႆၵေႃႈ မၼ်း မိူၼ်ၸိူင်ႉဝႃႈ ပေႃးႁဝ်းလႆႈလိင်ႉမႃးၵေႃႈ ႁဝ်းမီးလၢႆးလႆႈၼႃႇၼေႃႈ။ PO ၼၼ်ႉၼႃႇ ပဵၼ်ၼႆၶႃႈၼႃႇ PO ႁဝ်းတေလႆႈမီးၸိူင်ႉၼႆ။ ပေႃးႁဝ်းမီး PO ၸိူင်ႉၼႆၼႃႇ ပွင်ႇဝႃႈ ႁဝ်းမီးသုၼ်ႇလူမ်ႈၼႂ်းၶွင်ၶဝ် ႁဝ်းမီးသုၼ်ႇလႆႈ ႁဝ်းမီးလၢႆးလႆႈဢႃႈ။ ၵူၺ်းၶႃႈတိုၵ်ႉသမၵ်ႉၵူၺ်းလႄႈ ၶႃႈဢမ်ႇပႆႇမီးလၢႆးလႆႈတႄႉတႄႉၶႃႈၼႃႇ။ ယဝ်ႉၵေႃႈ လွၵ်းလၢႆးထွၼ်ငိုၼ်းမၼ်းတႄႉ ၵွၼ်ႇမႃးႁဵတ်းၼႄၽၢႆႇလင်ၶႃႈၼေႃႈ။ မိူဝ်ႈလဵဝ် ယွၼ်ႉတိုၵ်ႉသမၵ်ႉၵူၺ်းလႄႈၼႆ ငိုၼ်းမၼ်းၵေႃႈ ဢမ်ႇပႆႇမီးႁဵတ်းတီႈၶႃႈ။ ပႆႇၸၢင်ႈႁႂ်ႈထွၼ်ၼႄၵၼ်ၶႃႈၼေႃႈ။ ယိၼ်းၸူမ်းထိုင်ၵူႈၵေႃႉလႄႈၶႃႈ တီႈတူၺ်းႁႂ်ႈတေႃႇပေႃးသုတ်း။ သင်ဝႃႈသူၼ်ၸႂ်သမၵ်ႉၼႆ ၶဝ်ႈတီႈလိင်ႉတၢင်းတႂ်ႈၼႆႉၶႃႈၼေႃႈ။ ၶႃႈလႆႈဝၢင်းဝႆႉလိင်ႉမၼ်းတၢင်းတႂ်ႈၼႆႉၶႃႈ။ ၵဵဝ်ႇၵပ်းဝႂ်မၢၵ်ႈမီး ၶိုတ်းၵၢပ်ႈမိူဝ်ႈလဵဝ်ၶႃႈၼေႃႈ။ မၼ်းမီးလၢႆးသုမ်းၶႃႈ၊ မီးပဵၼ်လၢႆးလၢႆးလၢႆး ပဵၼ်တႃႇလၢႆးလၢႆးလၢႆးၶႃႈ၊ မၼ်းၸႂ်ႈတႃႇသုမ်းၶႃႈၼႃႇ။ ၵူၼ်းၼုမ်ႇမိူင်းတႆးႁဝ်း ၵူႈၵေႃႉၵူႈတီႈၵူႈဝဵင်း လူဝ်ႇဢွၼ်ၵၼ်ၶဝ်ႈမႃးလဵပ်ႈႁဵၼ်းၼမ်ၼမ်ၶႃႈ။ ၵပ်းၵၢႆႇလွင်ႈဝႂ်မၢၵ်ႈမီးၸိူင်ႉၼႆ မႂ်ႇသုင်ၶႃႈ၊ ယိၼ်းလီႁပ်ႉတွၼ်းၵူႈၵေႃႉၶႃႈ။